မႂ်ႇသုင်ပီႈၼွင်ႉၽူႈပၼ်ႁႅင်းသိုဝ်ႇၶၢဝ်ႇသႅၼ်းဝီႇတီႇဢူဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ ၼႆႉၵေႃႈမႅၼ်ႈယၢမ်းၼႂ်းဝၼ်းထီႉ 7 လိူၼ်ထူၼ်ႈ 7 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်းၵဵဝ်ႇၵပ်းလွင်ႈ သိုၵ်းမၢၼ်ႈႁၢင်ႈႁႅၼ်း တေဢဝ်ၶႃႈႁၢပ်ႇၵၢၼ်ၵုၼ်ႇတင်းသဵင်ႈ သႂ်ႇၼႂ်းသဵၼ်ႈသၢႆမၢႆသိုၵ်းၶဝ်ၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေလႄႈ ႁူမ်ႈတင်းထႅင်ႈလၢႆလၢႆႁူဝ်ၶေႃႈသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၽူႈၼမ်းႁွင်ႈၵၢၼ် ၽွင်းငမ်းၵိင်ႇၽႄ ၸုမ်းလူင်ပွင်ၸိုင်ႈၸႄႈမိူင်း ၼႂ်းမိူင်းတႆးပွတ်းႁွင်ႇ ဢွၵ်ႇလိၵ်ႈၸီႉသင်ႇႁႂ်ႈၽူႈမီးပုၼ်ႈၽွၼ်းၼႂ်းႁွင်ႈၵၢၼ် လူင်ပွင်ၸိုင်ႈၸႄႈဝဵင်း ၸႄႈတွၼ်ႈ ၵဵပ်းသဵၼ်ႈသၢႆမၢႆၶႃႈႁၢပ်ႇၵၢၼ်ၵုၼ်ႇလႄႈ ၵူၼ်းၼႂ်းမုင်ႉႁေႃႁိူၼ်းၶဝ် သူင်ႇပၼ်တီႈတိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇလႄႈ ၸုမ်းပျီႇတူႉၸိတ်ႉ တႂ်ႈမိုဝ်းၶဝ် ဝႃႈၼႆၶႃႈ။ ၼင်ႇႁိုဝ်တေဢဝ်သဵၼ်ႈၸိုဝ်ႈၶႃႈႁၢပ်ႇၵၢၼ်ၵုၼ်ႇလႄႈ ၵူၼ်းၼႂ်းမုင်ႉႁေႃႁိူၼ်းၶဝ်တင်းသဵင်ႈ သႂ်ႇဝႆႉၼႂ်းသဵၼ်ႈသၢႆမၢႆ ဢဵၼ်ႁႅင်းတပ်ႉသိုၵ်းမၢၼ်ႈၼၼ်ႉ တေလႆႈၵဵပ်းသဵၼ်ႈသၢႆမၢႆ ႁူဝ်ၼပ်ႉၵူၼ်းၼႂ်းမုင်ႉႁေႃႁိူၼ်း ႁွင်ႈၵၢၼ်ပလိၵ်ႈ ၽူႈၶဝ်ႈၸုမ်းၼႂ်းႁွင်ႈၵၢၼ် ၸုမ်းၶႄၽႆးမိူင်းမၢၼ်ႈတင်းသဵင်ႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ၵေႃႉယူႇဝႆႉဝဵင်းလႃႈသဵဝ်ႈ ၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၶဝ်ယွၼ်းႁႅင်းၵူၼ်းတႃႇၵႂႃႇႁဵတ်းသိုၵ်းမႂ်ႇထႅင်ႈ။ မိူဝ်ႈဢွၼ်တၢင်းတႄႉၵေႃႈ ၶဝ်ၵဵပ်းယွၼ်းၵူၼ်းၼႂ်းပွၵ်ႉၵူႈပွၵ်ႉပွၵ်ႉ ပေႃးဝႃႈပဵၼ်ပွၵ်ႉယႂ်ႇ ၸိူင်ႉၼင်ႇပွၵ်ႉ 12 ပွၵ်ႉ 5 ၶဝ်ၸိူဝ်းၼၼ်ႉ ၶဝ်ဢဝ်သွင်ၵေႃႉၶႃႈ။ ပေႃးပဵၼ်ပွၵ်ႉလဵၵ်ႉ မိူၼ်ၼင်ႇပွၵ်ႉ 9 ပွၵ်ႉ 11 ၸိူဝ်းၼၼ်ႉသမ်ႉ ဢဝ်ၼိုင်ႈၵေႃႉၶႃႈ။ မၢင်ပွၵ်ႈၵေႃႈ ၶဝ်ဢဝ်သၢမ်ၵေႃႉ သွင်ၵေႃႉ၊ မၢင်ပွၵ်ႈၵေႃႈ ဢဝ်သွင်ၵေႃႉ ၼိုင်ႈၵေႃႉ ၸိူင်ႉၼၼ်ယူႇၶႃႈ။ ၼိုင်ႈပွၵ်ႈလႄႈၼိုင်ႈပွၵ်ႈၼႆႉ ဢမ်ႇမိူၼ်ၵၼ်ၶႃႈ။ ၼိုင်ႈပွၵ်ႉလႄႈၼိုင်ႈပွၵ်ႉ ၶဝ်ၵေႃႈယွၼ်းၵူၼ်းဢမ်ႇမိူၼ်ၵၼ်။ မၢင်ပွၵ်ႈၼႆႉ ၶဝ်ယွၼ်းၵူႈလိူၼ်၊ မၢင်ပွၵ်ႈၼႆႉ 3 လိူၼ်ၼိုင်ႈပွၵ်ႈၶႃႈ၊ 2 လိူၼ်ၼိုင်ႈပွၵ်ႈ ၸိူဝ်းၼႆႉၵေႃႈမီးယူႇၶႃႈ။ ၼိုင်ႈႁိူၼ်းၼႆႉ ဢေႇသုတ်းလႆႈပၼ်ယူႇ 30,000 40,000 ပျႃး ၸိူဝ်းၼႆႉ ဝႃႈၼႆၶႃႈ။ ယွၼ်ႉပိူဝ်ႈဢမ်ႇမီးၽႂ်တဵမ်ၸႂ်ၶႂ်ႈၵႂႃႇႁဵတ်းသိုၵ်းမႂ်ႇၶဝ်လႄႈ ၽူႈမီးပုၼ်ႈၽွၼ်းၼႂ်းၸုမ်းပလိၵ်ႈလႄႈသိုၵ်းမၢၼ်ႈ လႆႈၸွမ်းတီႉၺွပ်းဢဝ်ၵူၼ်းၼုမ်ႇ ၸိူဝ်းလုၵ်ႉတၢင်ႇတီႈသီလႅၼ် ၶဝ်ႈၵႂႃႇဢႅဝ်ႇလႄႇၵၢင်ၶမ်ႈၵၢင်ၶိုၼ်း၊ ၵူၼ်းၼုမ်ႇၸိူဝ်းၽိတ်းမေႃးၵၼ်ၸွမ်းတႃႈၸွမ်းတၢင်း၊ ၵူၼ်းၸိူဝ်းမီးတၢင်းၽိတ်းသေလွင်ႈလွင်ႈယဝ်ႉ ဢမ်ႇမီးပီႈမီးၼွင်ႉၸိူဝ်ႉၶိူဝ်း ၵႂႃႇထုတ်ႇဢဝ်တူဝ်ၼၼ်ႉ ၵႂႃႇႁပ်ႉၵၢၼ်သိုၵ်းပႅတ်ႈ ၼႂ်းတပ်ႉသိုၵ်းမၢၼ်ႈၵမ်းသိုဝ်ႈ။ ၵူၼ်းမိူင်းၵေႃႉယူႇၼႂ်းဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပေႃးဝႃႈၼႂ်းပွၵ်ႉၼႂ်းဝဵင်းၸိူဝ်းၼႆႉ ၶဝ်လႄႇၺွပ်းၵူၼ်းဝၢၼ်ႈ ၵၢင်ၶမ်ႈၵၢင်ၶိုၼ်း၊ မၢင်ၵေႃႉၽိတ်းၵၼ်ဢိတ်းဢွတ်းၵူၺ်းၵေႃႈ ပေႃးဝႃႈပဵၼ်ၵူၼ်းၼုမ်ႇၸၢႆးၼႆ ၶဝ်ၺွပ်းဢဝ်ၵႂႃႇၵမ်းလဵဝ်ၶႃႈ။ ပေႃးဝႃႈဢမ်ႇမီးပေႃႈမႄႈၸွမ်းၸႂ် ၸွမ်းၵႂႃႇထုတ်ႇဢဝ်တူဝ်ၵေႃႈ ၺႃးသူင်ႇၵႂႃႇၼႂ်းတပ်ႉၵမ်းလဵဝ်ၶႃႈ။ ဢမ်ႇၶၢင်ႈတီႈႁူင်းပလိၵ်ႈသင်ၶႃႈ။ လုၵ်ႈဢွၼ်ႇမၢင်ၸိူဝ်း လုၵ်ႉတၢင်ႇတီႈသီလႅၼ်မႃးဢႅဝ်ႇလႄႇ ၼႂ်းဝဵင်းႁေလႄႈ ၺႃးၺွပ်း၊ ပေႃႈမႄႈၶဝ်သမ်ႉဢမ်ႇတၼ်းႁူႉၸွမ်း ၶဝ်ၵေႃႈဢမ်ႇပၼ်ၵပ်းသိုပ်ႇၽႂ်ႁေလႄႈ ႁွင်ႉၵႂႃႇႁဵတ်းသိုၵ်းၵမ်းသိုဝ်ႈၶႃႈ။ ၸိူင်ႉၼၼ်ၵေႃႈမီးၶႃႈ။ မိူဝ်ႈပူၼ်ႉမႃး 2 လိူၼ်ပၢႆၼႆႉ လႆႈၵႂႃႇထုတ်ႇဢဝ်မႃး လုၵ်ႈဢွၼ်ႇၼုမ်ႇသွင်ၵေႃႉယဝ်ႉ။ ၼႆႉပဵၼ်ဢၼ်ပိူၼ်ႈႁူႉၸၵ်းႁဝ်းႁေလႄႈ မႃးယွၼ်းတၢင်းၸွႆႈထႅမ်လႄႈ ႁဝ်းႁူႉၸွမ်းၵူၺ်း၊ ဢၼ်ႁဝ်းဢမ်ႇႁူႉၸွမ်းၼႆႉသမ်ႉ တေမီးၼမ်တၢၼ်ႇႁိုဝ်ၼႆၶႃႈ။ ၼႂ်းလိၵ်ႈၸီႉသင်ႇလပ်ႉၼၼ်ႉ ပႃးဝႆႉဝႃႈ ၽူႈမီးပုၼ်ႈၽွၼ်းၸိူဝ်းၵဵဝ်ႇၶွင်ႈ ၼႂ်းဝဵင်းလႃႈသဵဝ်ႈၼၼ်ႉ တေလႆႈၵဵပ်းသဵၼ်ႈသၢႆမၢႆ ႁူဝ်ၼပ်ႉၵူၼ်း ၼႂ်းမုင်ႉႁေႃႁိူၼ်း ၶႃႈႁၢပ်ႇၵၢၼ်ၵုၼ်ႇ ၸိူဝ်းဢႃႇယု 18 ပီ တေႃႇထိုင် 60 ပီ တင်းသဵင်ႈ ၼႂ်းမိူင်းတႆးပွတ်းႁွင်ႇ သူင်ႇပၼ်တီႈ ၽူႈမီးပုၼ်ႈၽွၼ်း တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ၼႂ်းဝၼ်းထီႉ 2 လိူၼ်ထူၼ်ႈ 7 2026 ၼႆႉ ပဵၼ်ဝၼ်းလိုၼ်းသုတ်းၼႆၶႃႈ။ ၵဵဝ်ႇလွင်ႈၼႆႉသေလႄႈ ၶုၼ်သိုၵ်းၸိၼ်ႇယေႃႇ ၽူႈထတ်းသၢင်ၵၢၼ်မိူင်း ၵေႃႉဢၼ်သၢၼ်ၶတ်းသိုၵ်းမၢၼ်ႈ ၶဝ်ႁဵတ်း CDM ဝႆႉၼၼ်ႉ ထတ်းသၢင်လၢတ်ႈဝႃႈ ဢၼ်လမ်ႇလွင်ႈတႄႉ သိုၵ်းမၢၼ်ႈၼႆႉ သုမ်းသိုၵ်းၼမ်ႁႅင်းၼႃႇ ထိုင်တီႈလႆႈသုမ်း တပ်ႉမႃႉလူင် ၼႂ်းမိူင်းတႆးပွတ်းႁွင်ႇ ၵႂႃႇလၢႆတီႈ။ မိူၼ်ၼင်ႇ မိူဝ်ႈဢွၼ်တၢင်းတႄႉၵေႃႈ ၵႅမ်သိုၵ်းႁၢၼ်ၼႆႉ ပဵၼ်ၵူၼ်းၼႂ်းမုင်ႉႁေႃႁိူၼ်းသိုၵ်းမဵဝ်းလဵဝ်။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ၶဝ်ယိူင်းဢၢၼ်းတေဢဝ်ပႃးၵူၼ်းၸိူဝ်းယူႇၼႂ်းႁွင်ႈၵၢၼ်ပလိၵ်ႈ ႁွင်ႈၵၢၼ်ၶႄၽႆး ၽၢႆႇယူႇလီ ၽၢႆႇၶႂၢႆႇၶႂႃပီႈလႅင် ၸဵမ်ၸိူဝ်းၼႆႉၵူၺ်းဢမ်ႇၵႃး ၶႂ်ႈလႆႈပႃးၵူၼ်းၼႂ်းမုင်ႉႁေႃႁိူၼ်း ၶႃႈႁၢပ်ႇၵၢၼ်ၵုၼ်ႇတင်းသဵင်ႈ။ သိုၵ်းမၢၼ်ႈၶိုင်ဢဝ်ၵွင်ႈၵၢင်ႇ မွပ်ႈဢၢပ်ႈသႂ်ႇၶူဝ်းသိုၵ်းပၼ်တင်းသဵင်ႈၼႆၶႃႈ။ ဝၢႆးလင် မိူင်းႁူမ်ႈတုမ်ၺႃးသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းသေလႄႈ ယုၵ်ႉယွင်ႈဢဝ်မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈ ပဵၼ်တၢင်းၵၢၼ်ယဝ်ႉ သင်ႇလုမ်းသၽႃး ၶဵၼ်တႅမ်ႈမၵ်းမၼ်ႈ ပၵ်းပိူင်ၵဵပ်းသိုၵ်းမႂ်ႇယဝ်ႉ။ ၵူၼ်းၼုမ်ႇယိင်းၸၢႆး ၸိူဝ်းမီးဢႃႇယု 18 ပီ ထိုင် 35 ပီ ၺႃးတီႉႁွင်ႉၵႂႃႇၽိုၵ်းၵၢၼ်သိုၵ်းသေလႄႈ လႆႈၶဝ်ႈႁၢပ်ႇပဵၼ်ၵူၼ်းသိုၵ်းမႂ်ႇ ၼိုင်ႈၵေႃႉလႂ် ဢေႇသုတ်း ႁိုင် 2 ပီၼႆၶႃႈ။ ယၢမ်းလဵဝ် တီႈၼႂ်းၽိုၼ်လိၵ်ႈလပ်ႉ ဢၼ်ၽႄႈဢွၵ်ႇမႃး ၼိူဝ်သိုဝ်ႇတူင်ႇဝူင်းၵူၼ်းၼၼ်ႉ လႆႈႁၼ်ဝႃႈ ၽၢႆႇသိုၵ်းမၢၼ်ႈ မီးၽႅၼ်ၵၢၼ် တေႁဵတ်းၽႅၼ်ၵၢၼ်ၵႂႃႇတီႈဝဵင်းလႃႈသဵဝ်ႈ၊ သႅၼ်ဝီ၊ ၵုၼ်လူင်၊ မူႇၸေႊ၊ ၼမ်ႉၶမ်း၊ ၵျွၵ်ႉမႄး၊ သီႇပေႃႉ၊ ၼွင်ၶဵဝ်၊ ၼမ်ႉတူႈ၊ မိူင်းမိတ်ႈ၊ မၢၼ်ႈပဵင်း၊ တၢင်ႉယၢၼ်း၊ မိူင်းယႆ ၸဵမ်ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင်သိုၵ်းမၢၼ်ႈၼႆၶႃႈ။ သိုၵ်းမၢၼ်ႈႁၢင်ႈႁႅၼ်း တေဢဝ်ၶႃႈႁၢပ်ႇၵၢၼ်ၵုၼ်ႇတင်းသဵင်ႈ သႂ်ႇၼႂ်းသဵၼ်ႈသၢႆမၢႆသိုၵ်းၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ဝႃႈတေပဵၼ်လုၵ်ႈဢွၼ်ႇၸၢႆးၼႆႉၼေႃႈ ဢၼ်တိုၵ်ႉၶႂ်ႈၵျေႃႇၶႂ်ႈမူၼ်ႈ ၵႂႃႇလႄႇၵၢင်ၶမ်ႈၵၢင်ၶိုၼ်းၼၼ်ႉၵေႃႈ ထုၵ်ႇလီၽၢင်ႉၵၼ်တႄႉတႄႉၼႆႉၶႃႈၼေႃႈ။ ၸၢတ်ႈတင်းၸၢႆးတင်းယိင်းၼႆႉၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆႉၶႃႈ။ ၼႂ်းၶၢဝ်းတၢင်း 4 လိူၼ်ၼႆႉ ၵူၼ်းမိူင်းမၢၼ်ႈ လၵ်ႉလွမ်ၶဝ်ႈမိူင်းထႆးၼႆႉ တေမီးယူႇမွၵ်ႈ 400,000 ၵေႃႉၼႆႉၶႃႈ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉၼႆႉၶႃႈၼေႃႈ ယွၼ်ႉပိူဝ်ႈပၼ်ႁႃပၢင်တိုၵ်းသိုၵ်းသိူဝ် ၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၵိၼ်း ယွၼ်ႉပၵ်းပိူင် ၵူၼ်းမိူင်းႁၢပ်ႇၵၢၼ်သိုၵ်းၸိူဝ်းၼႆႉသေလႄႈ ၵူၼ်းမိူင်းႁူမ်ႈတုမ်မၢၼ်ႈ ဢွၼ်ၵၼ်ၶၢႆႉပၢႆႈၶဝ်ႈယူႇသဝ်းႁဵတ်းၵၢၼ်တီႈၼႂ်းမိူင်းထႆး ၼမ်ၶိုၼ်ႈမႃးၵူႈမိုဝ်ႉၵူႈဝၼ်းၼႆႉၶႃႈ။ ၸုမ်းၶၢႆႉလႅၵ်ႈတီႈယူႇ ၵူႈမိူင်းမိူင်း ၸၢတ်ႈၸိုင်ႈလုမ်ႈၾႃႉ IOM လၢတ်ႈဝႃႈ တႄႇဢဝ်လိူၼ်ၵျၼ်ႇၼဝႃႇရီႇ တေႃႇထိုင်လိူၼ်ဢေႇပရိူဝ်ႇ ၼႂ်းပီ 2026 ၼႂ်းၶၢဝ်းတၢင်း 4 လိူၼ်ၼႆႉၼႆႉၶႃႈ ၵူၼ်းမိူင်းမၢၼ်ႈၶၢႆႉၶဝ်ႈယူႇသဝ်းႁဵတ်းၵၢၼ်ၼႂ်းမိူင်းထႆး မီးႁိမ်းၸမ် 700,000 ၵေႃႉၼႆႉၶႃႈ။ ၵူၼ်းမိူင်းမၢၼ်ႈႁိမ်း 700,000 ၵေႃႉၼႆႉ လူႉတီႈၼႂ်းၸႄႈတွၼ်ႈတၢၵ်ႇ ရၼွင်း ၵၢၼ်ႇၸၼပူႇရီႇ ၵဵင်းႁၢႆး ၸိူဝ်းၼႆႉသေလႄႈ ၶၢမ်ႈၵိၵ်ႉလၢၼ်ႇလႅၼ်လိၼ် ၶဝ်ႈၼႂ်းမိူင်းထႆး ပိူဝ်ႈတႃႇတေလႆႈယူႇသဝ်း တီႈမီးလွင်ႈႁူမ်ႇလူမ်ႈလွတ်ႈၽေးလႄႈ မီးတီႈတၢင်းလီၼႆႉၶႃႈ။ IOM လၢတ်ႈဝႃႈ ၼႂ်းၵူၼ်းမိူင်းမၢၼ်ႈ ၸိူဝ်းၶဝ်ႈၵႂႃႇယူႇတီႈၼႂ်းမိူင်းထႆးၼၼ်ႉ တႃႇ 11% ၼႆႉ ပဵၼ်ၵူၼ်းၸိူဝ်းဢမ်ႇလၢမ်းလႆႈဝႃႈ တေယူႇသဝ်းၼႂ်းမိူင်းထႆးၵႂႃႇႁိုင်ၼၢၼ်းၵႃႈႁိုဝ်ၼႆလႄႈ လႆႈမၵ်းမၼ်ႈပဵၼ်ၵူၼ်းၸိူဝ်းယူႇသဝ်းၶၢဝ်းယၢဝ်း။ မၢင်ၸိူဝ်းၵေႃႈ လုၵ်ႉတီႈလႅၼ်လိၼ်မိူင်းထႆးပွတ်းၸၢၼ်းသေလႄႈ သိုပ်ႇၶၢမ်ႈၶဝ်ႈၵႂႃႇထႅင်ႈၽင်ႇမိူင်းမႃႇလေးသျႃး တႃႇတေႁူႉႁူဝ်ၼပ်ႉတႅတ်ႈတေႃးလႆႈၼၼ်ႉတႄႉၵေႃႈ တိုၵ်ႉမီးလွင်ႈယၢပ်ႇၽိုတ်ႇယူႇၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆႉၼေႃႈ ၵူၼ်းမိူင်းႁူမ်ႈတုမ်ၼႆႉၶႃႈ။ မိူင်းႁူမ်ႈတုမ် ဢၼ်ဝႃႈၼႆႉ ဢမ်ႇဝႃႈမၢၼ်ႈ ဢမ်ႇဝႃႈတႆး ဢမ်ႇဝႃႈၵူႈၸၢဝ်းၶိူဝ်းၼၼ်ႉၶႃႈၼေႃႈ ၵေႃႈလၵ်ႉလွမ်ၶဝ်ႈမႃးၼႆႉၶႃႈၼေႃႈ ၼမ်တႄႉတႄႉၼႆႉၶႃႈ။ မိူၼ်ၼင်ႇၵဵင်းမႆႇၼႆႉ မိူဝ်ႈဝၼ်းတၢင်းၼႆႉ ႁဝ်းၶႃႈၶႂ်ႈႁၼ်မၢၼ်ႈၼႆႉ ယင်းတိုၵ်ႉယၢပ်ႇယူႇၼႆႉၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၵႂႃႇလႄႇၸွမ်းၼႂ်းႁၢင်ႈၼႂ်းသႅင်ႇ ၸိူဝ်းၼႆႉၵေႃႈ လႆႈယိၼ်းၵႂၢမ်းမၢၼ်ႈ လၢတ်ႈတေႃႇၵၼ် ၶိူဝ်းၶိူဝ်းယႂ်ႇယႂ်ႇၼႆႉၶႃႈၼေႃႈ။ ၶႂ်ႈပဵၼ်ၵႂၢမ်းမၢၼ်ႈဢႃႈလႆႈ ႁဝ်းၶႃႈၵႂႃႇၵိုတ်းပႂ်ႉၽႆးလႅင်ၼႆႉၵေႃႈ ယင်းယိၼ်းမၢၼ်ႈၶဝ်လၢတ်ႈတေႃႇၵၼ်ၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၸွမ်းၵဵင်းမႆႇၼႆႉၵေႃႈ မၢၼ်ႈၵေႃႈမႃးယူႇၼမ်တႄႉတႄႉယူႇၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ။ ၾႆးသွတ်ႉမႆႈႁိူၼ်းၵူၼ်းမိူင်းတီႈသႅၼ်ဝီ လူႉသုမ်းၶူဝ်းၶွင်ၵႂႃႇတင်းသဵင်ႈၼႆၶႃႈ။ ၼႂ်းဝၼ်းထီႉ 6 လိူၼ်ထူၼ်ႈ 7 2026 ၶၢဝ်းယၢမ်းဝၢႆးဝၼ်း 2 မူင်းၶိုင်ႈၼၼ်ႉ ၾႆးသွတ်ႉသေလႄႈ မႆႈႁိူၼ်းၵူၼ်းမိူင်း ဝဵင်းၵေး ၵွင်းထူဝ်ႇလိၼ်ၼႆႉၼေႃႈ ပွၵ်ႉ 3 ၼႂ်းဝဵင်းသႅၼ်ဝီ မိူင်းတႆးပွတ်းႁွင်ႇ ၸဝ်ႈႁိူၼ်းဢမ်ႇတၼ်းလႆႈၶူဝ်းႁိူၼ်းသင်ၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ၵေႃႉယူႇဝႆႉၼႂ်းဝဵင်းသႅၼ်ဝီ ၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ပဵၼ်ၾႆးၾႃႉသွတ်ႉႁႃႉ ၾႆးသူဝ်ႇလႃႇသွတ်ႉႁိုဝ် ဢမ်ႇလႆႈႁူႉတႄႉတႄႉၼႆၶႃႈ။ မိူဝ်ႈဝႃးၼႆႉၵေႃႈ ၾႆးၾႃႉၼႆႉ မႃးတင်းဝၼ်းယဝ်ႉၶႃႈ။ မၼ်းၵိုင်ႉၵၢင်ႉပဵၼ်ၵႂႃႇဝႆးၼႃႇလႄႈ ႁိူၼ်းသမ်ႉပဵၼ်ႁိူၼ်းၽႃသၢၼ် လၢႆးသွင်ၸၼ်ႉလႄႈ ၵႃးၶႄၾႆးၶဝ်ၵႂႃႇထိုင်ၵေႃႈ သမ်ႉပေႃးမႆႈၵႂႃႇတင်းၼမ်ယဝ်ႉၼႆၶႃႈ။ လႆႈႁူႉဝႃႈ ၾႆးမႆႈႁိူၼ်းၵႂႃႇတင်းလင်သေတႃႉ ၵူၼ်းတႄႉၵေႃႈ ဢမ်ႇမီးၽႂ်မၢတ်ႇၸဵပ်းၸွမ်းသေၵေႃႉ ဝႃႈၼႆၶႃႈ။ ဝၢႆးလင်ပၢင်တိုၵ်းၽႅၼ်ၵၢၼ်ယၢၼ်သိုၵ်း 1027 မႃးၼႆႉ ၵူၼ်းမိူင်းၸိူဝ်းယူႇဝဵင်းသႅၼ်ဝီ ဢမ်ႇလႆႈၸႂ်ႉတိုဝ်းၾႆးၾႃႉ လႆႈပိုင်ႈဢိင်ၾႆးသူဝ်ႇလႃႇလႄႈ ပႅတ်ႉထရီႇ ပိူဝ်ႈတႃႇသွင်ႇႁႅင်းၾူၼ်း ႁႅင်းမၢၵ်ႇထၢၼ်ႇ ၵူႈလွင်ႈလွင်ႈၼႆၶႃႈဢေႃႈ။ ထိုင်မႃးၼႂ်းၵၢင်ပီ 2026 ၼႆႉ ၽၢႆႇၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ႁဵတ်းၶိုၼ်းႁူင်းၾႆးၾႃႉသေလႄႈ မူၼ်ႉမႄးသၢႆၾႆးၾႃႉ ၼႂ်းဝဵင်းသႅၼ်ဝီတင်းသဵင်ႈယဝ်ႉ ပၼ်ၵူၼ်းမိူင်းၸႂ်ႉတိုဝ်းၾႆးၾႃႉလႆႈ တိုၵ်ႉမီးယူႇမွၵ်ႈ 2 လိူၼ်ၼႆၵူၺ်းၼႆၶႃႈ။ ၼႂ်းၶၢဝ်းတၢင်းသိုၵ်းၶႄႇၵူဝ်းၵၢင်ႉ MNDAA ၶဝ်ၵုမ်းၵမ်ပၼ်ၵၢၼ်ၽွင်းငမ်းဝဵင်းသႅၼ်ဝီၼႆႉ ၾႆးမႆႈႁၢၼ်ႉၶၢႆၼမ်ႉမၼ်းယႂ်ႇလူင်ၵႂႃႇသွင်ႁွင်ႈ တီႈၵူၼ်းမိူင်းလူႉသုမ်းငိုၼ်းၵႂႃႇ ၼပ်ႉႁူဝ်မိုၼ်ႇသႅၼ်ပျႃးမၼ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၾႆးၾႃႉသွတ်ႉလႄႈမႆႈၼႆၵေႃႈဝႃႈလႆႈၼႆၼေႃႈ ပဵၼ်ၵႂႃႇတီႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈၼေႃႈ။ တၢင်းပလိၵ်ႈထႆး တီႉၺွပ်းလႆႈယႃႈမႃႉ ၼပ်ႉႁူဝ်သႅၼ်မဵတ်ႉ တီႈၼႂ်းလူတ်ႉသၢမ်လေႃႉ လုၵ်ႉဢဝ်တီႈလၢၼ်ႇလႅၼ်လိၼ်မႄႈသၢႆၼႆၶႃႈဢေႃႈ။ ၼႂ်းဝၼ်းထီႉ 5 လိူၼ်ထူၼ်ႈ 7 2026 ၼႆႉ တၢင်းၽၢႆႇၸဝ်ႈၼႃႈတီႈပလိၵ်ႈထႆး တီႈလၢၼ်ႇလႅၼ်လိၼ် ၶူဝ်မၢႆ 2 မႄႈသၢႆ တႃႈၶီႈလဵၵ်း ၵူတ်ႇထတ်းထူပ်းႁၼ် ယႃႈမဝ်းၵမ် ယႃႈမႃႉ 600,000 မဵတ်ႉ ၼႂ်းလူတ်ႉသၢမ်လေႃႉလမ်းၼိုင်ႈၼႆၼေႃႈ ဢၼ်လုၵ်ႉတၢင်းဝဵင်းတႃႈၶီႈလဵၵ်း ဢၢၼ်းၶဝ်ႈမႃးတီႈၼႂ်းဝဵင်းမႄႈသၢႆ မိူင်းထႆးၼၼ်ႉၼႆၶႃႈ။ ၽၢႆႇၸဝ်ႈၼႃႈတီႈပလိၵ်ႈထႆး ပိုၼ်ၽၢဝ်ႇဝႃႈ မၼ်းၸၢႆး ၶပ်းလူတ်ႉသၢမ်လေႃႉ တၢင်ႇမႃးၵွင်ႇၸေႈ ဢၼ်သႂ်ႇမၢၵ်ႇမႆႉမၢၵ်ႇတွၵ်ႇၼၼ်ႉသေလႄႈ လုၵ်ႉၽင်ႇဝဵင်းတႃႈၶီႈလဵၵ်းသေ ၶၢမ်ႈၶူဝ်မၢႆ 2 မႃး။ ပလိၵ်ႈထႆး ယွၼ်းၵူတ်ႇထတ်းလႄႈ ထူပ်းႁၼ်မႅၼ်ႈ ယႃႈမႃႉ 600,000 မဵတ်ႉ ႁဵတ်းဝႆႉပဵၼ်ႁေႃႇ မီး 60 ႁေႃႇၼႆၶႃႈ။ လိူဝ်ၼၼ်ႉၵေႃႈ ထူပ်းႁၼ်ပႃး သၢၼ်ယႃႈမဝ်းၵမ်ထႅင်ႈ 107 ႁေႃႇၼႆၼေႃႈ။ ၵူၼ်းၶပ်းလူတ်ႉသၢမ်လေႃႉ ပဵၼ်ၸၢဝ်းၶိူဝ်းမၢၼ်ႈ ၸိုဝ်ႈႁွင်ႉဝႃႈ ၶုၼ်တဵင်းဢူး ဢႃႇယု 42 ပီ ယၢမ်းလဵဝ် ၺႃးတီႉၺွပ်းဝႆႉ တင်းၵူၼ်းတင်းယႃႈမဝ်းၵမ်ၼႆၶႃႈ။ ၽူႈတၢင်းၽၢႆႇၸဝ်ႈၼႃႈတီႈပလိၵ်ႈထႆး မႃးၵႄႈၵွင်ႇၸေႈၼၼ်ႉသေ ၼပ်ႉဢၢၼ်ႇတူၺ်းၼၼ်ႉ လႆႈႁၼ်မႅၼ်ႈယႃႈမႃႉ 600,000 မဵတ်ႉ ၼႂ်း 60 ႁေႃႇၼၼ်ႉလႄႈ သၢၼ်ၶႅမ်ႇမီႇၶိူဝ်ႇၼႆႉၼေႃႈ ၶႅတ်ႉတႃႇမိၼ်း တႃႇ 111 ၵီႇလူဝ်ႇၵရမ်ႇ ဝႃႈၼႆၶႃႈ။ ၵူၼ်းၸၢဝ်းၶိူဝ်းမၢၼ်ႈ ၶုၼ်တဵင်းဢူးၼႆႉ တေႃႉယႃႈမႃႉ တီႈလႂ်မႃးသေလႄႈ တေသူင်ႇပၼ်ၸူးၽႂ် ၸဝ်ႈၶွင်ယႃႈမႃႉၼၼ်ႉတႄႉ ပဵၼ်ၶွင်ၽႂ်တႄႉတႄႉၼႆ ၸိူဝ်းၼႆႉတႄႉၵေႃႈ တၢင်းၽၢႆႇၸဝ်ႈၼႃႈတီႈၶဝ် တိုၵ်ႉသိုပ်ႇၵူတ်ႇထတ်းတူၺ်းထႅင်ႈသေလႄႈ တေပၼ်တူတ်ႈတၢမ်ႇၵႂႃႇထႅင်ႈၼႆၶႃႈ။ မိူဝ်ႈႁၢင်လိူၼ်ၵႅၼ်ႇပူၼ်ႉမႃး ၼႂ်းဝၼ်းထီႉ 23 လိူၼ်ထူၼ်ႈ 6 2026 ၼၼ်ႉၵေႃႈ ပလိၵ်ႈထႆး တီႈၶူဝ်မႄႈသၢႆ တႃႈၶီႈလဵၵ်း မၢႆ 1 ၵူတ်ႇထတ်းထူပ်းႁၼ် ၵွင်ႇၸီႇဢၼ်သႂ်ႇငိုၼ်းထႆးသေလႄႈ တၢင်ႇၼႂ်းလူတ်ႉသၢမ်လေႃႉ ဢဝ်တၢင်းမႄႈသၢႆ ဢၼ်ၶၢမ်ႈၶူဝ် ဢဝ်ၵႂႃႇတၢင်းတႃႈၶီႈလဵၵ်းၼၼ်ႉၵေႃႈ တီႉလႆႈတႃႇႁူဝ်ၼပ်ႉငိုၼ်း 23 လၢၼ်ႉဝၢတ်ႇၼႆႉၼေႃႈ ပဵၼ်ငိုၼ်းထႆး ဢၼ်ၼမ်လႆႈ ၸႅင်ႈတၢင်းၽၢႆႇၸဝ်ႈၼႃႈတီႈၽၢႆႇၶွၼ်ႇသေလႄႈ လၵ်ႉလွမ်ႉဢဝ်ဢွၵ်ႇၼွၵ်ႈမိူင်းၼႆသေ ပလိၵ်ႈထႆး လႆႈတီႉၺွပ်းတူဝ်ၽူႈတေႃႉငိုၼ်းၼၼ်ႉဝႆႉယဝ်ႉၼႆၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၼႆႉ ငိုၼ်းၼၼ်ႉ တွင်ႇၸဝ်ႈမၼ်း လၢတ်ႈၵႂႃႇတီႈၵႂႃႇတီႈမႃး ငိုၼ်းလႆႈႁိုဝ်ႁူႉၼႆၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈမႂ်ႇသုင်ၶႃႈ။